မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈၸၢႆးၵေႃႉၼိုင်ႈ ယဵၼ်းပဵၼ်သထေးလူင်ၵႂႃႇ ဝၢႆးလင်သေ ၶုတ်းႁၼ်ၶမ်းတီႈၼႂ်းသူၼ်လင်ႁိူၼ်းၸဝ်ႈၵဝ်ႇၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ပဵၼ်ၸၢဝ်းၾရင်ႇသဵတ်ႇ ယဵၼ်းပဵၼ်သထေးလူင်ၵႂႃႇၶႃႈၼႃႇ။ ဝၢႆးလင်သေ ၶုတ်းႁၼ်ၶမ်းတင်းၼမ် ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ တေတူၵ်းယူႇ 700,000 ယူႇရူဝ်ႇၶႃႈ။ ပေႃးပဵၼ်ငိုၼ်းထႆးသမ်ႉ 26 လၢၼ်ႉဝၢတ်ႇၼႆဢေႃႈ။ မၼ်းၸၢႆးၼႆႉ ႁူပ်ႉထူပ်းႁၼ်ၶမ်းၼႆႉ မိူဝ်ႈၽွင်းတီႈၶုတ်းၼွင်ၼမ်ႉ တီႈလုၺ်းၼမ်ႉ ၼႂ်းသူၼ်လင်ႁိူၼ်းမၼ်းၸၢႆး ဢၼ်မီးဝႆႉယူႇတီႈ ဝဵင်းၼွႆႇဝိၼ်ႇသူႇသွၼ်ႇ တၢင်းပွတ်းဝၼ်းဢွၵ်ႇ မိူင်းၾရင်ႇသဵတ်ႇၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈလိူၼ်ထူၼ်ႈ 5 တီႈပူၼ်ႉမႃးၶႃႈ။ ၶမ်းဢၼ်တီႈမၼ်းၸၢႆးၶုတ်းႁၼ်ၼႆႉတႄႉၵေႃႈ တေပဵၼ်ၶမ်းတႅင်ႈၼႆႉ ႁႃႈတႅင်ႈ လႄႈ ၶႅပ်းၶမ်းထႅင်ႈ လၢႆလၢႆၶႅပ်း သႂ်ႇဝႆႉတီႈၼႂ်းထူင်ၸေႈပလၢတ်ႉသတိၵ်ႉ ႁေၵေႃႈ ၽင်လိၼ်ဝႆႉ ႁဵတ်းၼႆဢေႃႈ။ လွင်ႈတီႈဢၼ်မၼ်းၸၢႆးၶုတ်းႁၼ်ၶမ်းၼႆႉ ပွၵ်ႈၵမ်းၼႆႉၼႆႉ မၼ်းၸၢႆးၼႆႉၵေႃႈ တိုၼ်ႇတႃတိုၼ်ႇၸႂ် ႁူမ်ႁူမ်ၸူမ်းၸူမ်း ၵူၺ်းဢမ်ႇၵႃး ၵူၼ်းၼႂ်းမူႇၼႂ်းဝၢၼ်ႈ ဢၼ်တီႈပိူၼ်ႈလႆႈႁပ်ႉႁူႉၶၢဝ်ႇၵေႃႈ ပိူၼ်ႈၵေႃႈဢွၼ်ၵၼ်ႁူမ်ၸူမ်းၸွမ်းမၼ်းၸၢႆးတႄႉတႄႉဝႃႈဝႃႈၼႆၶႃႈ။ ဝၢႆးလင်သေ မၼ်းၸၢႆးႁၼ်ၶမ်းၸိူင်ႉၼင်ႇၼႆယဝ်ႉ ၵေႃႈလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် မႃးၵူတ်ႇထတ်းတူၺ်းၼႆၶႃႈဢေႃႈ။ ပေႃးဝႃႈၽူႈမီးပုၼ်ႈၽွၼ်းၶဝ်မႃးၵူတ်ႇထတ်းယဝ်ႉ ႁူပ်ႉထူပ်းႁၼ်ဝႃႈ ၶမ်းတင်းသဵင်ႈတင်းမူတ်းၼႆႉ လႆႈမႃးလူၺ်ႈထုၵ်ႇမႅၼ်ႈၸွမ်းၼင်ႇပၵ်းပိူင် ႁဵတ်းၸိူင်ႉၼႆၶႃႈဢေႃႈ။ သေၵေႃႈ ၵူၼ်းတီႈဢၼ်ႁူပ်ႉထူပ်းႁၼ်ၼႆႉၵေႃႈ ၸၢင်ႈဢဝ်ၶမ်းဢၼ်ၼႆႉၵႂႃႇလႆႈလူၺ်ႈထုၵ်ႇမႅၼ်ႈၸွမ်းၼင်ႇမၢႆမီႈဝႃႈၼႆၶႃႈ။ ဢေႃႈၶႃႈ ၶမ်းဢၼ်ၼႆႉၼႆႉ လုၵ်ႉတီႈလႂ်မႃး ႁဵတ်းသင်လႄႈပိူၼ်ႈမႃးၽင်ဝႆႉၼႆၼၼ်ႉတႄႉၵေႃႈ ဢမ်ႇၸၢင်ႈႁူႉယဝ်ႉၼႆဢေႃႈ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸဝ်ႈသူၼ်ၵေႃႉၵဝ်ႇၼႆႉၼႃႇ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈလီႁူမ်ၸူမ်းၶႃႈၼေႃႈ။ မၼ်းၸၢႆးၵေႃႈ တေလႆႈဝႃႈပဵၼ်ၽူႈတီႈၵၢမ်ႇလီတႄႉတႄႉၶႃႈၼေႃႈ။ ဢမ်ႇၸၢင်ႈဝႃႈၶႃႈၼေႃႈ ၵုသူဝ်ႇၵၢမ်ႇၵူၼ်းႁဝ်းၼႆႉ ပေႃးဝႃႈမၼ်းၶႂ်ႈၵၢမ်ႇလီမႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ Yahoo News ဢွၵ်ႇဝႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇမၼ်းၸၢႆးၼႆႉတႄႉၵေႃႈ သွၼ်ဝႃႈပဵၼ်ၽူႈၵၢမ်ႇလီၼေႃႈ။ ပီႈၼွင်ႉၶႃႈ ၸွင်ႇတွင်းလႆႈၶႃႈ မိူဝ်ႈပူၼ်ႉမႃးၼႆႉၶႃႈ ၶႃႈႁဝ်းယၢမ်ႈႁၼ်ၶၢဝ်ႇငၢဝ်းဢၼ်ၼိုင်ႈၶႃႈၼႃႇ။ မီးၼၢင်းယိင်းၵေႃႉၼိုင်ႈ သိုဝ်ႉႁိူၼ်း သိုဝ်ႉဝႅင်း ႁေၵေႃႈ မၼ်းၼၢင်းၼႆႉၵေႃႈ ၽဵဝ်ႈၽဵဝ်ႈပတ်းပတ်း တၢင်းလင်ႁိူၼ်းႁဵတ်းၼႆၼေႃႈ ၶုတ်းလိၼ်ၶုတ်းႁၢင် ပိူဝ်ႈတႃႇတေႁဵတ်းမဵဝ်းမဵဝ်း ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ မၼ်းၼၢင်းသမ်ႉၶုတ်းၺႃး လုပ်ႇၵူၼ်းၼႆၼေႃႈ။ ဢၼ်ၼၼ်ႉတႄႉၵေႃႈ တေလႆႈဝႃႈၵၢမ်ႇႁၢႆႉၵႂႃႇၶႃႈၼေႃႈ။ မၼ်းၼၢင်းၼႆႉၵေႃႈ တိူင်ႇလၢတ်ႈတင်းၽူႈမီးပုၼ်ႈၽွၼ်းၶဝ်သေ တေႁိုဝ်ၵွမ်ႈႁူႉ တေၶၢႆႉႁိူၼ်းၵေႃႈ သမ်ႉလႆႈသိုဝ်ႉမႃး သမ်ႉပဵၼ်ႁိူၼ်းမႂ်ႇၵႃႈၶၼ်ယႂ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၽူႈၸၢႆးၵေႃႉၼႆႉတႄႉၵေႃႈ သမ်ႉၶုတ်းႁၼ်မႅၼ်ႈၺႃးၶမ်းၼႆဝႃႈၼႆ။ ပီႈၼွင်ႉၶႃႈ ၸၢမ်းၶုတ်းတူၺ်း ၸွမ်းႁိမ်းႁွမ်းႁိူၼ်းတူဝ်ၸဝ်ႈၵဝ်ႇတူၺ်းၶႃႈလူး ဢမ်ႇသင်ထုၵ်ႇ ယူႇၸၢင်ႈၺႃးၶမ်းၼႆၼေႃႈ။ ယဝ်ႉလဵၼ်ႈၶႃႈ ယဝ်ႉလဵၼ်ႈၶႃႈ ဢမ်ႇၸၢင်ႈဝႃႈၶႃႈၼေႃႈ ၵုသူဝ်ႇၵၢမ်ႇၵူၼ်းႁဝ်းၶႃႈၼႆႉ။ ဢေႃႈၶႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ တေၸၢင်ႈလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈၼႃႈ။ မႂ်ႇသုင်ၶႃႈ။